ပေႃးၸိူင်ႉၼၼ် ႁဝ်းလႄႈတင်းမႄႈသူၼႆႉ ၸွင်ႇမၼ်းၵိုင်ႇလႅပ်ႈၵၼ်ႁိုဝ်။ ဢၢႆႈလူႇဢၼ်ၼၼ်ႉၵေႃႈ ၸင်ႇလၢတ်ႈၶိုၼ်းဝႃႈ တီႈတႄႉမၼ်းၵေႃႈ ၶဝ်ၶႂ်ႈလႆႈမႄႈႁဝ်းလူးၼႆ။ ၵဝ်လႆႈၵႄႈ ၵေႃႈၸင်ႇလၢတ်ႈဝႃႈ လွင်ႈၼႂ်းၵႄႈၵၢင်မႄႈႁဝ်းလႄႈတင်းသူတႄႉ ၶႃႈၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်လၢတ်ႈၸွမ်းၶႃႈ။ ပေႃးသူၶႂ်ႈၵဝ်းမႄႈႁဝ်းတႄႉတႄႉၼႆ ႁဝ်းတေၵမ်ႉထႅမ်သူယူႇၵူၺ်းၶႃႈၼႃႈ။ သူၵမ်ႉထႅမ်ႁဝ်းတႄႉယူႇႁႃႉ။ ၸႂ်ႈၶႃႈဢေႃႈ။ ပေႃႈလုင်းတဝ်ႇငွႆးၵေႃႈ လႆႈၸႂ်မႄႈႁဝ်းမိူၼ်ၵၼ်၊ သူတင်းသွင်ၵေႃႉၵေႃႈ ၶေႉၶဵင်ႇၵၼ် ၸွမ်းလူၺ်ႈလွင်ႈၽိတ်းမႅၼ်ႈပၵ်းပိူင်ႁဵဝ်းလႄႈ။ ပေႃႈလုင်းၵေႃႉၼၼ်ႉ မၼ်းဢမ်ႇလႆႈဢႃႈ။ လဵဝ်ၼႆႉ ၵိုတ်းၵဝ်ၵေႃႉလဵဝ်ၼႆႉ မႂ်းလူဝ်ႇၵမ်ႉထႅမ်ၵဝ်ဢေႃႈ။ ႁဵတ်းၼၼ်သေ မၼ်းၸၢႆးၵေႃႈ မႃးႁွင်ႉၵႂၢမ်းသေ မီးတၢင်းသိူဝ်းယူႇ။ လုၵ်ႈၼွင်ႉမၼ်းၸၢႆးလႄႈ ႁၼ်ၸိူင်ႉၼၼ်ၵေႃႈ ၸင်ႇဝႃႈ ႁိူဝ်ႉ ပေႃႈလဵင်ႉႁဝ်း မိူဝ်ႈၼႆႉ လူမ်းယွင်ႇဢွၵ်ႇဢီႈသင်ၼႆ မႃးႁွင်ႉၵႂၢမ်းလဵၼ်ႈႁဵတ်းၼႆၼႃႇ။ မၼ်းၵေႃႈ မီးၼႃႈမၼ်းႁဝ်း လွင်ႈတၢင်းႁၵ်ႉတီႈၶဝ်ယဝ်ႉႁႃႉတေႃႈ။ ႁဵတ်းသင်ၶႃႈလႃႇ၊ ဝၼ်းမိူဝ်ႈၼႆႉ မီးတၢင်းသိူဝ်းၸႂ် ပႅၵ်ႇပႅၵ်ႇပိူင်ပိူင်ဝႆႉၶႃႈလႃႇ။ တေမီးၶၢဝ်ႇလီ ၸွင်ႇၸႂ်ႈၶႃႈႁိုဝ်၊ လၢတ်ႈမႃးၶႃႈ လႆႈယိၼ်းၶႃႈလူး။ လွင်ႈသူလၢတ်ႈမႃးၼၼ်ႉၼႃႇ တေတိုၼ်းၽိတ်းလႃးလႃး မႅၼ်ႈဢဝ်လီလီၼၼ်ႉ။ မၼ်းၸၢႆးၵေႃႈ ၸင်ႇလႆႈထၢမ်လုၵ်ႈၼွင်ႉမၼ်းဝႃႈ ၽူႈယိင်းၶဝ်ၼႆႉ လႆႈၸႂ်ၶူဝ်းၶွင်ၸိူင်ႉႁိုဝ်လႃႇ။ ပေႃးတေဢဝ်ၶႃႈဝႃႈတႄႉ သိူဝ်ႈၶူဝ်းလႂ်ၸိူဝ်းၼႆႉ ၽူႈယိင်းၶဝ် လႅပ်ႈတေလႆႈၸႂ်ၶဝ် ပေႃႈလဵင်ႉၶဝ်ဝႃႈ။ ၼၼ်ၵေႃႈ ထူင်ပႃး ၶႅပ်းတိၼ်ၶဝ်ၸိူဝ်းၼႆႉၵေႃႈ လႅပ်ႈတေလႆႈၸႂ်။ ၸိူင်ႉၼႆၵေႃႈ ႁၼ်ပိူၼ်ႈႁဵတ်းၵၼ်ၼမ်ၼႆဢႃႈ ၵေႃႈဢမ်ႇၸႂ်ႈ ၸိူင်ႉၵူၼ်းၸိူင်ႉၼၼ် တူၺ်းတၢင်ႇမဵဝ်းလူးဢႃႈ။ ဢေႃႈ ၶႃႈဝႃႈတႄႉ မွၵ်ႇမႆႉၼႆႉ တေလီလီၶႃႈဢေႃႈ။ ၸၢႆးၵေႃႈ ၸင်ႇလၢတ်ႈဝႃႈ ၸိူင်ႉၼၼ်ၵေႃႈ ဢမ်ႇၸႂ်ႈ၊ ၸိူင်ႉၼႆၵေႃႈ ဢမ်ႇၸႂ်ႈ ႁဵတ်းၼၼ်တိၵ်းတိၵ်းၶႃႈဢေႃႈ။ ဢမ်ႇၼၼ်ၵေႃႈ မွၵ်ႇတႅၵ်ႇၵၢင်ႁၢဝ်ၼၼ်ႉၶႃႈ။ ဢၼ်ၼႆႉတႄႉၵေႃႈ ဢမ်ႇႁူႉၵူၺ်းၼႃႇ။ ႁဵတ်းၼၼ်သေ ၼၢင်းသိူဝ်းၶဝ် မႄႈလုၵ်ႈၵေႃႈ ၸင်ႇလႆႈလၢၵ်ႈၶႅၼ်ၵၼ်မႃးတီႈၼႆႈသေ ႁိူၺ်း ႁဵတ်းသင်သူလၢၵ်ႈၶႅၼ်မႃးတီႈၼႆႈလႃႇၼႆႉ ပဵၼ်ၵႂႃႇလင်ဢႃႈ။ ႁိူၺ်း ပေႃးတူၺ်းတီႈၼႆႈၶႃႈလႄႈၼႃႇ၊ ဢူဝ်း တူၺ်းတီႈပုၼ်ႉၼႆႉ ၶႅမ်ႉၼႃႇၼၼ်ႉ။ ၸိူဝ်းမၼ်းၵေႃႈ ၵႂၢင်မူၵႂၢင်မႃသေ ဝူၼ်ႉၼေႃႈ တူၺ်းသင်ၵေႃႈ ဢမ်ႇႁၼ်ယၢင်ႇႁိုဝ်မဵဝ်း။ ၶႅမ်ႉၵႅၼ်ႇၼေႃႈ ၶႂ်ႈၼၢႆႇလိူဝ်ၸီးဝိတ်ႉမႂ်းႁဝ်းဢေႈ ႁၢင်ႈလီၵႄႈ။ ဢလူဝ်း ပိူၼ်ႈႁပ်ႉၸဵင်မိူဝ်ႈဝၼ်းပွႆးပီမႂ်ႇတႆးၵေႃႈ မိူဝ်ႈၼႆႉဢေႃႈ။ ၶၢဝ်းယၢမ်းၼင်ႇၼၼ် မၼ်းၸၢႆးၵေႃႈ သင်ယူႇၽၢႆႇလင်သေ တူၺ်းယူႇဝႃႈ မွၵ်ႇတႅၵ်ႇဢဝ်ၵေႃႈ တေမူတ်းဢဝ်ႁူဝ်ၼႆႉ ၸွင်ႇတေႁၵ်းၵဝ်ႁႃႉမႃး။ ၵမ်းမိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၾူၼ်ၼၼ်ႉၵေႃႈ ၸင်ႇလႆႈတူၵ်းမႃးသေ ယဝ်ႉယၢင်ႇလႃႈ မွၵ်ႇတႅၵ်ႇဢၢႆႈႁႃႉၵေႃႈ ၶႅမ်ႉလႅပ်ႈဢေႃႈ။ ႁိူဝ်ႉ ၾူၼ်သမ်ႉမႃးတူၵ်းယႃႉ ၶၢဝ်းယၢမ်းပႅတ်ႈႁဵတ်းၼႆလႃႇၼႆႉ။ တူၵ်းၸိူင်ႉၼႆ ဢမ်ႇၸႂ်ႈႁိုဝ် ၸုတ်ႇယဝ်ႉၶႃႈယဝ်ႉ ပေႃႈလဵင်ႉဝႃႈ။ မၼ်းၸၢႆးၵေႃႈ တိုၵ်ႉႁႂ်ႈလုၵ်ႈၼွင်ႉမၼ်းၼၼ်ႉ ၸုတ်ႇမွၵ်ႇတႅၵ်ႇထႅင်ႈယူႇႁဵတ်းၼၼ်။ ၸိူင်ႉႁိုဝ်ၶႃႈလႃႇ ၾူၼ်တူၵ်းမႃးပဵၼ်တၢၼ်ႇၼႆႉ ပေႃႈလဵင်ႉႁဝ်းၵေႃႈ။ ယဝ်ႉၼၼ်ႉ ၼၢင်းသိူဝ်းၶႃမႄႈလုၵ်ႈၵေႃႈ ၸင်ႇဝႃႈ ႁဝ်းပွၵ်ႈမိူဝ်းၵၼ်ႁဵဝ်းလႃႈ ၾူၼ်တူၵ်းႁႅင်းၼႃႇ မိူဝ်ႈလဵဝ်ၼႆႉ။ ႁဵတ်းၼၼ်သေ ၼၢင်းသိူဝ်းၶႃမႄႈလုၵ်ႈၵေႃႈ ၸင်ႇလႆႈပၢႆပွၵ်ႈမိူဝ်းၶိုၼ်းၵႂႃႇယူႇယဝ်ႉ။ လုၵ်ႈမၼ်းၸင်ႇဝႃႈ ဢူၺ်း ၼႆႉ မွၵ်ႇတႅၵ်ႇၶိုၼ်ႈမႃးထႅင်ႈၵမ်း မႄႈ တူၺ်းလူး ၶႅမ်ႉၼႃႇၼၼ်ႉ။ ဢဝ် ၾူၼ်တူၵ်းၵေႃႈ တိုၵ်ႉမီးၼေႃႈ လီဢၢမ်းၵျႃႉ။ ငဝ်းသဵင်ႁၢင်ႈလီ တီႈၼႂ်းၵႄႈသၢႆၾူၼ်ၸိူဝ်းၼႆႉတႄႉ ဢၼ်ႁၢင်ႈလီႁၢင်ႈငၢမ်းလိူဝ်သေၼႆႉၵေႃႈ ဢမ်ႇမီးထႅင်ႈတီႈလႂ်ယဝ်ႉၼႆမႃး။ တႄႉမၼ်းၵေႃႈ ယွၼ်ႉပေႃးၸၢႆးသိူဝ်မၼ်း ၸႂ်ႉဢဵၼ်ႁႅင်းတၢင်းၼႂ်းမၼ်းသေ ၸုတ်ႇမွၵ်ႇတႅၵ်ႇၼၼ်ႉၶႃႈၼႃႇၼေႃႈ။ မၼ်းၸႂ်ႉဢဵၼ်ႁႅင်းမၼ်းၼမ်ၼႃႇ ဢလႃးလႄႈ ၸင်ႇလႆႈႁၵ်ႉဢွၵ်ႇႁဵၵ်ႈသွင်ႁူၼ်ၶိုၼ်ႈမႃးၵမ်းလဵဝ်ယဝ်ႉ။ သမ်ႉပေႃးဢမ်ႇယူႇလီလူင်းၵႂႃႇၵမ်းလဵဝ်။ သူပဵၼ်သင်လႃႇၼၼ်ႉ ၼႅၼ်ႈၸွၼ်ၼႆႉယဝ်ႉၼႆ။ သူပဵၼ်ၸိူင်ႉႁိုဝ်ၽွင်ႈ။ ဢမ်ႇတၼ်းထၢမ်ၵေႃႈ မႂ်းထၢမ်ဢၢႆႈ လိူတ်ႈၵေႃႈ ပေႃးတဵမ်သူပ်းၸိူင်ႉၼႆမႃး။ ၼွင်ႉၸၢႆးသိူဝ်မၼ်းၵေႃႈ ၸင်ႇဝႃႈ မိူဝ်ႈဝႃးၼႆႉ ပေႃႈလဵင်ႉႁဝ်း ၸႂ်ႉႁႅင်းသေ ၸုတ်ႇမွၵ်ႇတႅၵ်ႇပၼ်သူတူၺ်းၼၼ်ႉၼႃႇ။ မိူဝ်ႈၼႆႉၵေႃႈ သုၵ်ႉသၵ်ႉမူတ်းယဝ်ႉ။ တီႈတႄႉမၼ်းၵေႃႈ မွၵ်ႇတႅၵ်ႇမိူဝ်ႈဝႃးၼၼ်ႉ သူၸႂ်ႉဢဵၼ်ႁႅင်းတၢင်းၼႂ်းသူသေ ၸုတ်ႇႁႃႉၼၼ်ႉ။ သူၼႆႉ မၼ်းငိူဝ်ႈဝႃႈ ငိူဝ်ႈငိူဝ်ႈ ၵႅၵ်ႉၵေႃႈ ၵႅၵ်ႉၵႅၵ်ႉဢႃႈမႂ်း။ ၼွင်ႉၸၢႆးသိူဝ်မၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးထႅင်ႈဝႃႈ မိူဝ်ႈတႄႇလႆႈလိူဝ် 3 လိူၼ် ၵမ်းၼႆႉတႄႉ 10 ဝၼ်းၼႆႉၵေႃႈ ဢမ်ႇၶႂ်ႈလိူဝ်ယဝ်ႉ ထၢင်ႇတႄႉ ဢသၢၵ်ႈၶဝ်။ ႁႃး ဝႃႈႁိုဝ်ၵေႃႈ။